မႂ်ႇသုင် ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈၶႃႈတင်းသဵင်ႈ။ ယွၼ်ႉၸုမ်းဢူၺ်းလီပွတ်းႁွင်ႇ တင်းၸုမ်း RCSS ပဵၼ်ပၢင်တိုၵ်းၵၼ် တီႈၼႂ်းဢိူင်ႇဝၢၼ်ႈၸိင်း ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇလႄႈ ၵူၼ်းမိူင်းပိုၼ်ႉတီႈ ဢၼ်ပၢႆႈၽေးသိုၵ်းမႂ်ႇမႂ်ႇ တေႃႇထိုင်ဝၼ်းထီႉ 21 လိူၼ်မေႇ ပီ 2021 မိူဝ်ႈၼႆႉ မီး 2500 ပၢႆ။ ယၢမ်းလဵဝ် ၵူၼ်းမိူင်းၸိူဝ်းလႆႈပၢႆႈၽေးသိုၵ်း မႃးပိုင်ႈႁူမ်ႈသဝ်းတီႈဝတ်ႉၵျွင်းဝၢၼ်ႈၸိင်း။ ယွၼ်ႉပိူဝ်ႈၾိင်ႈၾႃႉရႃႇသီႇ မႆႈႁွၼ်ႉလိူဝ်ႁႅင်းလႄႈ ၵူၼ်းပၢႆႈၽေးသိုၵ်း ႁိူဝ်ႉတူဝ်ႁိူဝ်ႉၸႂ်သေ ဢွၼ်ၵၼ်ဢမ်ႇယူႇလီ၊ ၵမ်ႈၽွင်ႈပဵၼ်ၸဵပ်းမႆႈၶႆႈၼၢဝ်၊ ၵမ်ႈၽွင်ႈပဵၼ်တၢင်းပဵၼ်ႁူဝ်ၸႂ် တၢင်းပဵၼ်လိူတ်ႈသုင် ၸိူဝ်းၼႆႉၵေႃႈမီး။ မႃးတူၺ်းဢဝ်ၸရၢင်းၼႆႉ မီး 2510 ၵေႃႉ၊ ၵူၼ်းလႆႈလၢႆလၢႆ တီႈဝၢၼ်ႈၸိင်းၼၼ်ႉ ဢွၼ်ၵၼ်မႃးယူႇၼႂ်းၵျွင်းၼႆႉ ၵူၼ်းၼမ်ၼႃႇၼႃႇ ၵမ်ႈၽွင်ႈၼၼ်ႉၼႆႉ ထွၼ်ဢဝ်ၸႃႉၼၼ်ႉၼႃႇ။ ၵူၼ်းထဝ်ႈၶဝ်ႁႃႉၼႆႉ ၶဝ်ပဵၼ်လူမ်းမၢၵ်ႇႁူဝ်ၸႂ်ၸိူဝ်းၼႆႉ လိူတ်ႈၶိုၼ်ႈသုင်ၸိူဝ်းၼႆႉၼေႃႈ၊ မၢင်ၵေႃႉႁၼ်လိူတ်ႈယွမ်း ၸိူဝ်းၼႆႉၵေႃႈ ႁႅင်းဢေႇ ၼွၼ်းဢမ်ႇလပ်းႁေ ႁႅင်းဢေႇ ၶဝ်ႁူႉတူဝ်ၶဝ် ထိုင်တီႈၵႂႃႇထတ်းပၼ်ၼႂ်းယႃႈႁႅင်းၼႆႉ လႆႈမူတ်းတင်းဢႅပ်ႇ ဢီးလူပိူၼ်ႈ ယႃၼႆႉပၼ်ပေႃးဢမ်ႇပေႃး။ ၸုမ်းဢူၺ်းလီပွတ်းႁွင်ႇ TNLA တင်း SSPP လႆႈပိုတ်းယိုဝ်းၵၼ်တင်း RCSS တီႈၼႂ်းၸႄႈဝဵင်းသီႇပေႃႉ မိူဝ်ႈဝၼ်းထီႉ 19 ဝၼ်းထီႉ 20 လိူၼ်မေႇၼႆႉ ၵူၼ်းဝၢၼ်ႈၵွင်းၶမ်း ပၢင်သိမ်ႇ ၵုင်းၼိဝ်ႉ ဝၢၼ်ႈတပ်ႉၸမ်ၵႃး ၵုင်းယုမ်း ၸေႈႁႅင် ႁူဝ်ၼမ်ႉလႄႈ ၵုင်းမူင်ႈ ပၢႆႈၽေးသိုၵ်း ႁွတ်ႈထိုင်တီႈဝတ်ႉၵျွင်းဝၢၼ်ႈၸိင်း။ ဝၼ်းမိူဝ်ႈၼႆႉ တီႈငဝ်ႈငုၼ်းၽႂ်မၼ်း ႁဵတ်းပၢင်မၢႆတွင်းဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းႁင်းၽႂ်မၼ်းသေတႃႉ ၼႂ်းပိုၼ်ႉတီႈတႄႉ တိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉယူႇ။ ၵူၼ်းပၢႆႈၽေးသိုၵ်း ပႆႇၸၢင်ႈပွၵ်ႈႁိူၼ်းၶိုၼ်း။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။